ၸုမ်းတူဝ်ၼပ်ႉ တီႈၽူႈၸၢႆးထုၵ်ႇလီလႆႈငိူင်ႉဝႄႈၶႃႈ။ ၵွပ်ႈတေပၼ်ၽွၼ်းႁၢႆႉ ၼႂ်းလွင်ႈၽေးၵိုင်ႉၵၢင်ႉလူင်လၢင် မီးဢမုတြႃး တၢင်ႇလိၵ်ႈၶိုၼ်ႈလုမ်း လွင်ႈယၢပ်ႇၽိုတ်ႇ ပၼ်ႁႃၸၢတ်ႈပၢၼ် တီႈလူဝ်ႇလႆႈတဵၼ်းဝႅၼ် လူၺ်ႈလွင်ႈႁိူဝ်ႉယၢပ်ႇ လႄႈ ယင်းပဵၼ်ၽွၼ်းၸႃႉ ၼႂ်းလွင်ႈၸူႉၸွမ်းၼႆၶႃႈ။ ပဵၼ်ၸုမ်းတူဝ်ၼပ်ႉၸိူဝ်းၼႆႉၶႃႈဢေႃႈ။ 03 30 07 70 13 31 23 32 33 37 73 203 302 023 230။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။